ၶႃႈ။ ၼၢႆး ၼၢႆး ပႆထၢမ်တေႃႇဝႃႈ။ ၵႂႃႇတၢင်းၽိတ်း ၵႂႃႇတၢင်းၽိတ်း။ ဢေႃႈ ပႆထၢင်ႇႁႃႉ တႄႉၵေႃႈ။ ႁိူၺ်း ပႆထၢင်ႇႁႃႉ။ သၢမ်ၸူမ်းလႃႈ တေႃႇၵၼ်ၼႃႇဝႃႈ။ မၼ်းၸႂ်လမ်ဝႃႈ။ မၼ်းၸႂ်လမ်မႂ်း။ မၼ်းပဵၼ်ႁႃႉ မႄႈသဝ်းႁႃႉၼႃႇ။ ၸူႉၵေႃႈ မၼ်းပႅတ်ႈၵေႃႈဝႃႈ ၵႂႃႇမီးမႂ်ႇယဝ်ႉ။ ႁိူၺ်း တႄႉဝႃႈ။ တႄႉဢေႃႈ။ ၵေႃႉလႂ်ဝႃႈ။ ဢဝ်ၵေႃႈ မီးၵေႃႉလဵဝ်ၵူၺ်းဝႃႈ။ ႁိူၺ်း ဝႃႈလီလီဢႃႈ။ ဝႃႈလီလီဝႃႈ မီးၵေႃႉလဵဝ်ၵူၺ်း။ ႁိူၺ်း ယႃႇသဝ်းလႄႈၵေႃႈ ယိင်းမၼ်းမီးၵေႃႉလဵဝ်။ ဢေႃႈ ဢၢႆႈလမ်မႄႈ မၼ်းသဝ်းဝႆႉႁႃႉၼႄႇ။ သဝ်းပၼ်တႆးၵေႃႉ။ ယၢင်ႇၵေႃႈ သဝ်းပၼ်တႆးၵေႃႉ။ သဝ်းပၼ်တႆးၵေႃႉ ဢူဝ်ႈ မိူဝ်ႈ ယႃႇပေသဝ်းတႆးၵေႃႉ မၼ်းယိင်းမၼ်းမီးၵေႃႉလဵဝ်။ ၵမ်းဢဝ် မီးလွင်ႈသၢဝ်ၶဝ်ႈမႃးၵေႃႈလၢတ်ႈၼႄမႄႈ ၶဝ်ႈမႃးၵေႃႈၵဝ်းသၢဝ်ဢိူဝ်ႈ။ ဢၢဝ်ႈ ဝႆႉသမ်ႉ ၵဝ်လူး။ ဢၢႆႈၵေႃႉ ပႂ်ႉထႃႈၵဝ်လႄႈ။ ၼွင်ႉၵေႃႈမီးလွင်ႈသၢဝ်ဢုပ်ႇၼႄမႄႈ။ သၢဝ်မႂ်ႇ ၶႅမ်ႉမႃး သၢဝ်မႂ်ႇၵေႃႈလႆႈၼႃႇ။ ၶိုၼ်းမႃးသွင်ၵေႃႉၼႆဝႃႈ။ မီးလႂ်ဢႃႈ သၢဝ်မႂ်ႇမႄႈ ၵဝ်ၶႂ်ႈႁၼ်ၼႃႇ။ ၶိုၼ်းလႄႈဝႃႈ။ ဢေႃႈ ၼႆႉၸုမ်းမႂ်ႇမႄႈဢႃႈ။ ဢိူဝ်ႈ ၼႆႉၸုမ်းမႂ်ႇၵဝ်ၼႆႉ။ ႁၢင်ႈလီၼႆႉ ၸဝ်ႈႁၢင်ႈလီ။ ဢိူဝ်ႈ ၵမ်းၵဝ်ၵႂႃႇၶဝ်ႈႁွင်ႈၼမ်ႉၵမ်းၼႃႇ။ ဢိူဝ်ႈ ၵႂႃႇ ၵႂႃႇ ၵမ်း ၸူႉၵမ်း။ ႁူႉယဝ်ႉႁိုဝ် ၽႂ်ႁိမ်ၸူႉၵဝ်။ ဢိူဝ်ႈ ႁူႉဢိူဝ်ႈ။ ၼႆႉဢႃႈ မႃးၵႅင်ႈသိုပ်ႇၶဝ်ဢိူဝ်ႈ ၵမ်းၵေႃႈၸတ်းၵၢၼ်ၼႆႉ။ မႃးၵႅင်ႈသိုပ်ႇၶဝ်ဢိူဝ်ႈ ၵမ်းၵေႃႈၸတ်းၵၢၼ်ၼႆႉ။ ၵဝ်ၽူဝ်